မႂ်ႇသုင်ၶႃႈ ၵမ်းၼႆႉၶႃႈ လႆႈမႃးႁဵတ်းတူဝ်လိၵ်ႈ ႁၢင်ႈလီသတၢႆႇၶႃႈၼေႃႈ၊ တူဝ်လိၵ်ႈၶွပ်ႇၶႃႈၼေႃႈ၊ ႁႂ်ႈမီးပဵၼ်ၵူင်လူင်ဝႆႉၸိူင်ႉၼၼ်ၶႃႈၼေႃႈ၊ ႁႂ်ႈႁူးၼႂ်းၵၢင်ၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈဢႅပ်ႉၽိသျႄႇ တူဝ်ၼႆႉၶႃႈၼေႃႈ။ ပေႃးတဵၵ်းၶဝ်ႈၵႂႃႇၼႆ မႃးမွတ်ႇပႅတ်ႈတူဝ်လဵၼ်ႈ ၶိုၼ်းမႃးၸွမ်းၶႃႈၼေႃႈ၊ မွတ်ႇပႅတ်ႈၶႃႈ။ ပေႃးမွတ်ႇပႅတ်ႈယဝ်ႉ မႃးတဵၵ်းဢွၵ်ႇမႂ်ႇမႂ်ႇၶႃႈၼေႃႈ။ ၶႃႈတေတႅမ်ႈဝႃႈၸိူင်ႉႁိုဝ်ၼႆၶႃႈၼေႃႈ၊ ပႂ်ႉတူၺ်းၶႃႈၼေႃႈ။ A ႁၢင်ႈတႆးၼႆၶႃႈၼေႃႈ။ ၼႆႉၼေႃႈ ဢဝ်တူဝ်ၼႆႉၵွၼ်ႇၼေႃႈ၊ တဵၵ်းဢူဝ်ႇၶေႇၶႃႈ။ တဵၵ်း ၼႆႉၼႃႇၼေႃႈ ၸၼ်မႃးယႂ်ႇယႂ်ႇ ၸၼ်မႃးယႂ်ႇယႂ်ႇၼႃႇ ႁဝ်းၵေႃႈလိူၵ်ႈၾွၼ်ႉၶႃႈ။ မႃးတဵၵ်းတီႈ AB တူဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႂ်းၵၢင်ၼႆႉၶႃႈၼေႃႈ။ ၶႃႈတေမႃးဢဝ်ၾွၼ်ႉ 141 ၼႆႉၼႃႇ ဢဝ်တူဝ်ၼႆႉၶႃႈၼေႃႈ။ တူဝ်လိၵ်ႈမၼ်းတေယႂ်ႇဢိတ်းၶႃႈ။ မႃးတဵၵ်းဢူဝ်ႇၶေႇၶႃႈ။ ဢူဝ်ႇၶေႇ ပေႃးတဵၵ်းဢူဝ်ႇၶေႇယဝ်ႉၼႆ မႃးႁဵတ်းၶွပ်ႇၶႃႈၼေႃႈ။ မႃးႁဵတ်းၶွပ်ႇၼႃႇ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉၶႃႈ မႃးပိုတ်ႇၶႃႈၼေႃႈ။ ဢူဝ်ႇၶေႇ ပေႃးပိုတ်ႇယဝ်ႉၼႆ လၢႆႈၶိုၼ်ႈဢိတ်းၼိုင်ႈၶႃႈၼေႃႈ။ ပေႃးလၢႆႈၶိုၼ်ႈၼၼ်ႉ မႃးတဵၵ်းမၢႆလေႃးတူဝ်ၼႆႉၶႃႈၼေႃႈ။ ႁဝ်းဢဝ်သိပ်းၶႃႈၼေႃႈ။ ၼႆႉ တူဝ်ၼပ်ႉတီႈလၢႆႈၵၼ်ၼႆႉၶႃႈၼေႃႈ။ ၼႆႉ 10 ၼႆႉ 10 ၶႃႈၼေႃႈ။ တဵၵ်းထုၵ်ႇတူဝ်ၼႆႉၶႃႈ။ တဵၵ်းထုၵ်ႇ ဢူဝ်ႇၶေႇ ပေႃးတဵၵ်းထုၵ်ႇယဝ်ႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉၶႃႈ။ ပေႃးတဵၵ်းတူဝ်ၼႆႉၼႃႇ မႃးတဵၵ်းတူဝ်ၼႆႉၶႃႈၼေႃႈ။ တဵၵ်းတူဝ်ၼႆႉႁႂ်ႈၼႃႇ။ ပေႃးယဝ်ႉၵေႃႈ မႃးတဵၵ်းၼႂ်းၵၢင်ၸိူင်ႉၼႆၶႃႈၼေႃႈ။ ႁဵတ်းၼႆၵေႃႈ မႃးလၢတ်ႈလူင်းၶႃႈ။ လၢတ်ႈလူင်းႁႂ်ႈပူၼ်ႉမူတ်းမူတ်းၶႃႈၼေႃႈ။ ပေႃးယဝ်ႉၵေႃႈ မႃးတဵၵ်းထုၵ်ႇၶႃႈ။ တဵၵ်းထုၵ်ႇၶႃႈၼေႃႈ။ ပေႃးတဵၵ်းထုၵ်ႇယဝ်ႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈ။ ၵမ်းၼႆႉ တဵၵ်းတူဝ်ၼႆႉ။ ပေႃးတဵၵ်းတူဝ်ၼႆႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ။ ပေႃးတဵၵ်းတူဝ်ၼႆႉၵေႃႈ မႃးၶိတ်ႇပၼ်သွင်ဢၼ်ၶႃႈၼေႃႈ။ ၶိတ်ႇပၼ်သွင်ဢၼ်။ ပေႃးၶိတ်ႇပၼ်သွင်ဢၼ်ယဝ်ႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်လမ်လမ် ႁၢင်ႈပိုၼ်ၵၢင်ႇသွင်ဢၼ်တေႃႇၵၼ်ၼႆၶႃႈၼေႃႈ။ တဵၵ်းဢူဝ်ႇၶေႇ။ ႁဵတ်းၼႆၵေႃႈ ၶိုၼ်းတဵၵ်းတီႈၼႆႈၶႃႈ။ တဵၵ်းတီႈၼႆႈဢွၵ်ႇ။ ပေႃးတဵၵ်းတီႈၼႆႈဢွၵ်ႇၼႆၵေႃႈ မႃးလၢႆႈပၼ်ၼႂ်းတႂ်ႈၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ မႃးလၢႆႈၵႂႃႇႁၼ်ႁၢင်ႈႁူဝ်ၵူၼ်းၶႃႈၼေႃႈ။ ၼႆႉ ဢဝ်မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ။ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈ။ ဢူဝ်ႇၶေႇ မႃးတဵၵ်းထုၵ်ႇၶႃႈၼေႃႈ။ ၵမ်းၶိုၼ်းၼေႃႈ။ ပေႃးဝႃႈတဵၵ်းပိုတ်ႇၵၼ်ၼႆၵေႃႈ မႃးလၢႆႈပၼ်တူဝ်ၼႆႉႁႂ်ႈသုတ်းသုတ်းၶႃႈၼေႃႈ။ လၢႆႈပၼ်တူဝ်ၼႆႉႁႂ်ႈသုတ်းသုတ်းၶႃႈ။ ႁႂ်ႈၼႆသုတ်းသုတ်းၶႃႈၼေႃႈ။ ပေႃးယဝ်ႉ မႃးတဵၵ်းထုၵ်ႇၶႃႈ။ ပေႃးတဵၵ်းထုၵ်ႇၼႆၵေႃႈ ယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႂ်ႈလၢႆႈသီတၢင်ႇမဵဝ်းၼႆၵေႃႈလႆႈၶႃႈၼေႃႈ။ ၵႃႈၼႆႉၶႃႈၼေႃႈ။ ႁဝ်းၶႂ်ႈလၢႆႈသီမႃးၼႆ မႃးတဵၵ်းတူဝ်ၼႆႉၶႃႈ။ တီႈဝႃႈ ၶႃႇလႃႇၼႆႉၶႃႈၼေႃႈ။ မႃးပိုတ်ႇၶႃႈ ၼႃႇၶႃႈၼေႃႈ။ ႁဝ်းၶႂ်ႈလၢႆႈသီတူဝ်လႂ် သီၶၢဝ် သီလမ် သီလႅင် လႆႈမူတ်းၶႃႈၼေႃႈ။ ဢူဝ်ႇၶေႇ ၶႃႈတေဢဝ်သီလႅင်လိူတ်ႈၵႂႃႇၼႆႉၶႃႈၼေႃႈ။ ဢူဝ်ႇၶေႇ ဢဝ်တူဝ်ၼႆႉၶႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼႆၵေႃႈ မႃးတဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ တဵၵ်းတူဝ်ၼႆႉၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ ဢၼ်ၼႆႉပွင်ႇဝႃႈ ဢမ်ႇမီးပိုၼ်ႉလင်ၶႃႈၼေႃႈ။ လႆႈတူဝ်လိၵ်ႈဢၼ်လႅင်လႅင်ၼႆႉၵူၺ်းၶႃႈၼေႃႈ။ ဢူဝ်ႇၶေႇ မႃးတဵၵ်းသိမ်းဝႆႉၵႃႈၼႆႉၶႃႈ။ ဢူဝ်ႇၶေႇ တဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ ပေႃးယဝ်ႉၵေႃႈ မႃးတဵၵ်းတူဝ်ၼႆႉၶႃႈၼေႃႈ။ မႃးလိူၵ်ႈတီႈၼႆႈၵွၼ်ႇၶႃႈၼေႃႈ။ လိူၵ်ႈတူဝ်ၼႆႉ ပေႃးယဝ်ႉၵေႃႈ မႃးလိူၵ်ႈတၢင်းတႂ်ႈသုတ်းသုတ်းၶႃႈ။ ဢူဝ်ႇၶေႇ မႃးတဵၵ်းတူဝ်ၼႆႉၶႃႈ။ ဢူဝ်ႇၶေႇ ၼႆႉယဝ်ႉၶႃႈ ၶႃႈၼေႃႈ။ ၵမ်းၼႆႉ သိမ်းယဝ်ႉၶႃႈၼေႃႈ။ ၶဝ်ဢွၵ်ႇမူတ်းမူတ်းၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ၶဝ်ၵေႃႈတူၺ်းၼႂ်းၶႅပ်းႁၢင်ႈၶႃႈၼေႃႈ။ ၼႆႉတေမႃးမီးၵႃႈၼႆႉၶႃႈၼေႃႈ။ ၼႆႉၶႃႈ။ ၼၼ်ႉၼႃႇၶႃႈၼေႃႈ။ ၵေႃႈမႃး ႁဝ်းၶႂ်ႈၵႂႃႇသႂ်ႇၵႃႈလႂ်ၵေႃႈ လႆႈမူတ်းၶႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼႆ မီးၸိူင်ႉၼႆၶႃႈ။ မႂ်ႇသုင်ၶႃႈ။